မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈထီႉ 11 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈ ႁူၵ်းၶေႃႈယုပ်ႈယွမ်း ၵူၼ်းဢၼ်ၸႂ်ႉဢႃႇၼႃႇ ယွင်ႈဢႃႇၼႃႇၼႃႇၼၼ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်တွၼ်ႈသွၼ် တွၼ်ႈတႃႇလၢႆလၢႆၵေႃႉလၢႆလၢႆၵူၼ်း ၼႂ်းၽွင်းယၢမ်းမိူဝ်ႈလဵဝ်ႁႃႉ ဢမ်ႇၼၼ်ၵေႃႈ မိူဝ်းၼႃႈၶၢဝ်းၵႆၼႆၶႃႈ။ ၼင်ႇႁိုဝ် ၼႃႈၵၢၼ်တၢင်းငၢၼ်းလႄႈ မူႇၸုမ်း ပေႃးတေႁိူဝ်ႈႁိူင်းၶိုၼ်ႈယႂ်ႇၵႂႃႇၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ႁူၵ်းၶေႃႈယုပ်ႈယွမ်း ၵူၼ်းတီႈဢၼ်ယွင်ႈဢႃႇၼႃႇၼၼ်ႉသမ်ႉ မီးသင်လၢႆလၢႆၼႆ ၶေႃႈထီႉၼိုင်ႈၶႃႈ တူၺ်းႁၼ်ပိူၼ်ႈၼႆႉ တႅမ်ႇလိူဝ်သေတူဝ်ၸဝ်ႈၵဝ်ႇၼႆၼေႃႈ။ ပေႃးဝႃႈမီးဢႃႇၼႃႇဢမ်ႇၼၢတ်ႈမႃးၼေႃႈ ဢမ်ႇဝႃႈတေပဵၼ် ဢႃႇၼႃႇဢမ်ႇၼၢတ်ႈ ၼႂ်းတီႈၵၢၼ်ငၢၼ်းႁႃႉ တီႈၼႂ်းမူႇၸုမ်းႁႃႉ တီႈလႂ်တၢင်းလႂ်သေဢမ်ႇဝႃႈၼႆ မီးတၢင်းယၢမ်ႈတီႈထၢင်ႇလဵၵ်ႉလူမဝ်ပိူၼ်ႈၼၼ်ႉၼႃႇၼေႃႈ။ မၢင်ၵေႃႉၼႆႉ ပေႃးဝႃႈလႆႈႁပ်ႉၼႃႈတီႈပုၼ်ႈၽွၼ်းႁႃႉ ဢမ်ႇၼၼ်ၵေႃႈ လႆႈႁပ်ႉတၼ်းႁဵင်းဢီႈသင်မႃးၼႆၵေႃႈ မီးလွင်ႈပဵၼ်ပၢႆးလႅၵ်ႈလၢႆႈ ဝူၼ်ႉဝႃႈတူဝ်ၸဝ်ႈၵဝ်ႇၼႆႉ ၶိုၵ်ႉယဝ်ႉလီယဝ်ႉၼႆသေၵေႃႈ တႄႇမေႃထၢင်ႇလဵၵ်ႉပိူၼ်ႈ လူမဝ်ပိူၼ်ႈႁႂ်ႈၼႆၼေႃႈ။ ထိုင်တီႈသမ်ႉပေႃးလိုမ်းၵႂႃႇဝႃႈ ၵူၼ်းၵူႈၵေႃႉၼႆႉ မီးၵႃႈၶၼ် ၼႂ်းတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း ႁဵတ်းၸိူင်ႉၼႆၶႃႈၼေႃႈ။ ၸွမ်းၼင်ႇၵႂၢမ်းၵပ်းထုၵ်ႇမီးဝႆႉယူႇၶႃႈလူးၼေႃႈဝႃႈ ၵူၺ်ႈပိုင်ႈငၢမ်ႈ ငၢမ်ႈပိုင်ႈၵူၺ်ႈၼေႃႈ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ယၢင်ႇၵေႃႈ ပႃပိုင်ႈၼမ်ႉ သိူဝ်ပိုင်ႈပႃႇၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵူၼ်းႁဝ်းၵူႈၵေႃႉၵူႈၵေႃႉၼႆႉ မီးၵႃႈၶၼ်မိူၼ်ၵၼ်မူတ်းၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၶႃႈပဵၼ်ၵူၼ်းပွႆႇသဵင်ၼေႃႈ။ ယဝ်ႉၵေႃႈ ပီႈၼွင်ႉၽူႈပၼ်ႁႅင်းၶႃႈႁဝ်းၼႆႉ ႁဝ်းၵူႈၵေႃႉမီးၵႃႈၶၼ်မိူၼ်ၵၼ်မူတ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းဢမ်ႇၸႂ်ႈလႄႈဝႃႈ မီးၽႂ်လႂ် ယႂ်ႇလိူဝ်ၽႂ်ႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ။ မၼ်းပဵၼ်ပၢႆးပိုင်ႈဢိင်ၵၼ်ၵႂႃႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ပေႃးဝႃႈၵူၼ်းတီႈဢၼ်မီးဢႃႇၼႃႇဢမ်ႇၼၢတ်ႈ မီးတၼ်းႁဵင်းသင်မႃးယဝ်ႉ ၶဝ်သမ်ႉမေႃထၢင်ႇလဵၵ်ႉပိူၼ်ႈ လူမဝ်ပိူၼ်ႈ ထၢင်ႇယႂ်ႇတူဝ်ၼႃႇပူၼ်ႉတီႈ ပေႃးဝႃႈၼႆၸိုင်ၼႆ မၼ်းၵေႃႈတေမီးလွင်ႈတႅၵ်ႇယႅၵ်ႈၼႆႉ ၶဝ်ႈမႃးတိၵ်းတိၵ်းယဝ်ႉၼႆၶႃႈၼေႃႈ။ လွင်ႈတႅၵ်ႇယႅၵ်ႈ တႅၵ်ႇယၢႆႈၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈ ၸႂ်ႉဢႃႇၼႃႇဢမ်ႇၼၢတ်ႈ ဢမ်ႇလူၺ်ႈတီႈ ဢမ်ႇမီးႁဵတ်ႇမီးၽူၼ် ႁဵတ်းၸိူင်ႉၼႆၼေႃႈ။ မိူၼ်ၼင်ႇမၢင်ၵေႃႉၼႆႉ လႆႈႁပ်ႉတၼ်းႁဵင်းၶႃႈၼေႃႈ ပဵၼ်ၽူႈမီးဢမ်ႇၼၢတ်ႈ ပဵၼ်ၽူႈယႂ်ႇၽူႈႁၢင်ႈႁႂ်ႈၼႆၼေႃႈ။ ယဝ်ႉၵေႃႈ ဢမ်ႇယွမ်းထွမ်ႇတၢင်းႁၼ်ထိုင်ၽႂ် ဝူၼ်ႉဝႃႈတူဝ်ၸဝ်ႈၵဝ်ႇၼႆႉ ၸိုဝ်ႈၸႂ်ႈထုၵ်ႇမႅၼ်ႈယူႇႁင်းၵူၺ်း ယဝ်ႉၵေႃႈ ဝူၼ်ႉဝႃႈၸဝ်ႈၵဝ်ႇၼႆႉ ထုၵ်ႇယူႇတႃႇသေႇၶႃႈၼႃႇ။ ႁဵတ်းၼၼ်ႁဵဝ်ႉၵေႃႈ မီးလွင်ႈတႅပ်းတတ်းၸႂ်တီႈၽိတ်းပိူင်ႈလႆႈ ၵႆႉၵႆႉမီးလွင်ႈတႅပ်းတတ်းၸႂ်တီႈၽိတ်းပိူင်ႈ ႁဵဝ်ႉၵေႃႈ သၢင်ႈၽူႈၶဵၼ်လူၺ်ႈတီႈဢမ်ႇႁူႉတူဝ်ၼႆၶႃႈဢေႃႈ။ ပဵၼ်သမ်ႉဝႃႈ လွၵ်းလၢႆးၵႄႈမၼ်းၼႆႉတႄႉၵေႃႈ ပဵၼ်သမ်ႉဝႃႈႁဝ်းၶႃႈတေမီးတမ်ႇၼႅင်ႇတၼ်းႁဵင်းသုင်တၢၼ်ႇႁိုဝ်ၵေႃႈယဝ်ႉ ပဵၼ်ႁူဝ်ၼႃႈၸၼ်ႉသုင်တၢၼ်ႇႁိုဝ်ၵေႃႈယဝ်ႉ ၵၢၼ်တီႈႁဝ်းၶႃႈဝႆႉတူဝ်ယူဝ်းယူဝ်း ႁပ်ႉထွမ်ႇပိူၼ်ႈ ထွမ်ႇသဵင်ၵၢင်ၸႂ်ပိူၼ်ႈ ဢၼ်ဝႃႈၼၼ်ႉၼႆ မၼ်းဢမ်ႇၸႂ်ႈလႄႈဝႃႈ လူတ်းယွမ်းၵုင်ႇသိၵ်ႉၶႃႇတူဝ်ၸဝ်ႈၵဝ်ႇၼေႃႈ။ မၼ်းၵူၺ်းႁဵတ်းႁႂ်ႈပိူၼ်ႈၼပ်ႉယမ်တိူဝ်းမႃးထႅင်ႈလူးၵွၼ်ႇၼႆၶႃႈၼေႃႈ။ ထွမ်ႇသဵင်ၵၢင်ၸႂ်ပိူၼ်ႈ ပိူၼ်ႈလၢတ်ႈသင်ၼႆ ၵူၼ်းမိူၼ်ၼင်ႇၵူၼ်းတင်းၼမ် ပိူၼ်ႈႁၼ်ထိုင်ၸိူင်ႉႁိုဝ်ၼႆ ႁဵဝ်ႉၵေႃႈတႅပ်းတတ်းၵႂႃႇ ၼင်ႇမီးႁဵတ်ႇမီးၽူၼ် မီးလွင်ႈမီးတၢင်း ပေႃးဝႃႈၼႆၸိုင် မၼ်းၵေႃႈတေပဵၼ်လွင်ႈတီႈလီမႃးၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉသၢမ်ၼႆ လိုမ်းလွင်ႈလီတီႈဢၼ်ယၢမ်ႈမီးၼႆဝႃႈၼႃႇ။ ဢႃႇၼႃႇဢမ်ႇၼၢတ်ႈဢၼ်ဝႃႈၼႆႉၼႆ ႁဵတ်းႁႂ်ႈလၢႆလၢႆၵေႃႉၼႆႉ ပဵၼ်ပၢႆးလႅၵ်ႈလၢႆႈၼေႃႈ။ လုၵ်ႉတီႈပဵၼ်ၵူၼ်းဢူၼ်ႈၼူၼ်းဢူၼ်ႈဢွၼ်ႇ ၵူၼ်းမီးတၢင်းယဵင်ႇငႄႈ ႁဵဝ်ႉၵေႃႈ ယဵၼ်းပဵၼ်ၵူၼ်းလိူင်ႇ ၵူၼ်းၸိူင်း ၵူၼ်းႁၢဝ် ၵူၼ်းၵျၢမ်း ၵူၼ်းၸႂ်ပိတ်းၸႂ်ပွတ်းလူင်ၵႂႃႇၵေႃႈလႆႈ။ ၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼၼ်ႉ ၵႂၢင်ႈယဝ်ႉၼႆၶႃႈၼေႃႈ။ ဝူၼ်ႉဝႃႈတူဝ်ၸဝ်ႈၵဝ်ႇၼႆႉ ယႂ်ႇၼႃႇယဝ်ႉ ႁဵတ်းၼႆႁေလႄႈ ဝူၼ်ႉဝႃႈလွင်ႈမေႃပွင်ႇၸႂ်ပိူၼ်ႈ လွင်ႈမေႃၵဵင်ႇၸႂ်ဢႃႇၼႃႇတေႃႇပိူၼ်ႈၼၼ်ႉ မၼ်းပဵၼ်လွင်ႈဢူၼ်ႈဢွၼ်ႇၵႂႃႇယဝ်ႉ ႁဵတ်းၼႆ။ မၢင်ၵေႃႉၼႆႉပဵၼ်ၸိူင်ႉၼႆဝႃႈ ၸွင်ႇယၢမ်ႈႁၼ်ၶႃႈ ၶေႃႈထီႉသၢမ်ၼႆႉၶႃႈၼႃႇ။ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၵူၼ်းမၢင်ၵေႃႉၼႆႉ လိုမ်းတူဝ်ၼႆယဝ်ႉၼေႃႈ တေလႆႈဝႃႈၼႆၼႃႇ။ ဢၼ်တႄႉမၼ်းၼႆႉတႄႉၵေႃႈ ၵၢၼ်တီႈပဵၼ်ၵူၼ်းဢူၼ်ႈၼူၼ်းဢူၼ်ႈဢွၼ်ႇၼႆႉ မၼ်းၵေႃႈဢမ်ႇၸႂ်ႈမၢႆထိုင်ဝႃႈ ပဵၼ်ၵူၼ်းတီႈဢမ်ႇမီးဢမ်ႇၼၢတ်ႈၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ ယႃႇပေတူၺ်းၵႆ တူၺ်းမိူင်းႁိမ်းႁွမ်းၼႆႉ။ ပေႃးဝႃႈတူၺ်းၾၢင်ႁၢင်ႈပိူၼ်ႈၼႆႉ တေဢူၼ်ႈဢူၼ်ႈၼူၼ်းၼူၼ်း ယႂ်ႇငႄႈယႂ်ႇငႄႈႁဵတ်းၼႆ။ ၵူၺ်းၵႃႈဝႃႈ တၢင်းၼႂ်းပိူၼ်ႈၼႆႉ ၵတ်ႉၶႅၼ်ႇၼႃႇၶႃႈၼေႃႈ။ မီးပၢႆးဝူၼ်ႉ လွင်ႈၶူင်သၢင်ႈ လွင်ႈတႅပ်းတတ်းၼင်ႇ ၵတ်ႉၵတ်ႉၶႅၼ်ႇၶႅၼ်ႇ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈထီႉသၢမ်ၼႆႉၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶေႃႈထီႉသီႇၶႃႈ။ ၶေႃႈထီႉသီႇ မီးတႄႇၵူၼ်းၵူဝ် ဢမ်ႇၸႂ်ႈၵူၼ်းၼပ်ႉယမ်ၼႆၼေႃႈ။ ဢေႃႈ မၢင်ပွၵ်ႈမၢင်လၢႆးၶႃႈၼေႃႈ ၵူၼ်းမၢင်ၵေႃႉတီႈမီးဢႃႇၼႃႇဢမ်ႇၼၢတ်ႈ ပဵၼ်ႁူဝ်ၼႃႈႁူဝ်လူင်မႃးယဝ်ႉ ႁဵတ်းၼႆဢမ်ႇၸႂ်ႈၶႃႈ။ ပိူၼ်ႈၼႆႉၵေႃႈၵူဝ်ဝႆႉၼႆၶႃႈၼေႃႈ။ တႄႉတႄႉယဝ်ႉ ပိူၼ်ႈဢမ်ႇၼပ်ႉယမ်ႁဵတ်းၼႆ။ မၼ်းဢမ်ႇယိုၼ်းယၢဝ်းၼႆၶႃႈဝႃႈ။ ၵူၼ်းတီႈဢၼ်မီးဢႃႇၼႃႇဢမ်ႇၼၢတ်ႈႁေၵေႃႈ ၸႂ်ႉလၢႆး ႁၢဝ်ႈႁၢဝ်ႈၵႅမ်ႈၵႅမ်ႈ ၸႂ်ႉလၢႆးလွၵ်ႇငိုတ်ႈ ၸႂ်ႉလၢႆးႁႂ်ႈပိူၼ်ႈၵူဝ်ဝႃႈ သင်ဝႃႈႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈႁဵတ်းၸိူင်ႉၼႆၼႆ မၼ်းဢမ်ႇယိုၼ်းယၢဝ်း။ မိူဝ်ႈမီးဢႃႇၼႃႇဢမ်ႇၼၢတ်ႈတႄႉၵေႃႈ ပိူၼ်ႈၵေႃႈတေႁဵတ်းၵႅင်ၼပ်ႉယမ် ၵွပ်ႈပိူဝ်ႈဝႃႈပိူၼ်ႈၵူဝ်လႄႈၼပ်ႉယမ်ၵူၺ်း ပိူၼ်ႈၸႂ်ႈဝႃႈၶႂ်ႈၼပ်ႉယမ်တႄႉၼၼ်ႉၶႃႈၼႃႇ။ ၵူၼ်းတီႈယူႇၸမ်ၼႆၵေႃႈ ပိူၼ်ႈတေယူႇၸမ် လူၺ်ႈပိူၼ်ႈမီးၽွၼ်းပၢင်ႈဝႃႈ သင်ဝႃႈႁဵတ်းၸိူင်ႉၼၼ်ၵူၺ်း။ ၵူၺ်းၵႃႈဝႃႈ မၼ်းဢမ်ႇလႆႈမႃးဢူဝ်းၶူဝ်ၸႂ်ပိူၼ်ႈတႄႉတႄႉ ႁဵတ်းၸိူင်ႉၼႆဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မၢင်ၵေႃႉမီးဢမ်ႇၼၢတ်ႈၸႂ်ၶႃႈ ၸႂ်ႉလၢႆးၵႅမ်ႈၶႃႈၼေႃႈ ၸႂ်ႉလၢႆးတဵၵ်းတဵင် သူတေလႆႈႁဵတ်းၼႆၼႆ ပေႃးဢမ်ႇႁဵတ်းဝႆႉၼႆ တေလႆႈႁဵတ်းၼႆ တေလႆႈႁဵတ်းၼႆ ၸႂ်ႉလၢႆးတဵၵ်းတဵၵ်းတဵင်တဵင်ႁဵတ်းၼႆၼေႃႈ။ ဢၼ်ၼႆႉၼႆႉ မၼ်းပဵၼ်ၸူဝ်ႈၶၢဝ်းၵူၺ်းၼႆၶႃႈဝႃႈ။ ပေႃးၶႂ်ႈႁႂ်ႈပိူၼ်ႈၼပ်ႉယမ် ၸဝ်ႈၵဝ်ႇယိုၼ်းယၢဝ်းတေႃႇၸူဝ်ႈၼႆႉ လူဝ်ႇလႆႈပဵၼ်ၵူၼ်းတီႈမီးၼမ်ႉၸႂ်ၼၼ်ႉၼႃႇၼေႃႈ။ မေႃႁၼ်ၵႃႈႁၼ်ၵူၼ်း ဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်း လုၵ်ႈပိူၼ်ႈၵေႃႈလၢၼ်ႁဝ်း ႁဵတ်းၼႆဝႃႈ ႁဵတ်းၼႆၶႃႈဝႃႈၼေႃႈ။ ၵမ်းၼႆႉ ၶေႃႈထီႉႁႃႈၼႆၶႃႈ ၵူၼ်းတီႈဢၼ်ယွင်ႇဢႃႇၼႃႇ ၸႂ်ႉဢႃႇၼႃႇၼႃႇၼႆႉၼႆ လိုၼ်းသုတ်းၼႆႉ တေၵိုတ်းၵေႃႉလဵဝ်ၵူၺ်းၼႆၶႃႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ သၽႃႇဝၵူၼ်းႁဝ်းၶႃႈၼႆႉ မၼ်းၵိူတ်ႇၵႄႇၸဵပ်းထဝ်ႈပဵၼ်တၢႆၶႃႈၼေႃႈ။ လွင်ႈသင်သေဢမ်ႇဝႃႈၼႆၶႃႈၼႃႇ လွင်ႈဢႃႇၼႃႇၵေႃႈမိူၼ်ၵၼ်။ မိူဝ်ႈၽွင်းတီႈပဵၼ်ၵူၼ်းၼုမ်ႇၵူၼ်းၶၢဝ်ႇ ပဵၼ်ၵူၼ်းမီးဢႃႇၼႃႇဢမ်ႇၼၢတ်ႈၼေႃႈ ပေႃးဝႃႈမိူဝ်းၼႃႈမႃး မိူဝ်းၼႃႈမႃး ဢႃႇၼႃႇဢမ်ႇၼၢတ်ႈၼႆႉ မၼ်းလူတ်းယွမ်း လူတ်းယွမ်းယဝ်ႉ ပေႃးဝႃႈၼႆၸိုင်ၼႆ ၵူၼ်းႁိမ်းႁွမ်းႁဝ်းၼၼ်ႉၵေႃႈ တေႁၢႆၵႂႃႇလွႆးလွႆးၶႃႈ။ ယွၼ်ႉပိူဝ်ႈဝႃႈ ဢမ်ႇမီးၽႂ်ၽူႈလႂ် ၶႂ်ႈယူႇႁိမ်းၸမ် ၵူၼ်းတီႈၸႂ်ႉဢႃႇၼႃႇဢမ်ႇၼၢတ်ႈႁေၵေႃႈ ၵႂႃႇတဵၵ်းႁူဝ်ပိူၼ်ႈ ၵႂႃႇၶီႇၼဵၵ်းတဵၵ်းတဵင်ပိူၼ်ႈ ၵႂႃႇၸႂ်ႉဢႃႇၼႃႇဢမ်ႇၼၢတ်ႈတေႃႇပိူၼ်ႈႁဵတ်းၼႆဢေႃႈ။ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်း ပီႈၼွင်ႉၶႃႈမၢင်ၵေႃႉၵေႃႈ တေယၢမ်ႈႁၼ်မႅၼ်ႈၶႃႈၼေႃႈ။ ၵူၼ်းမၢင်ၵေႃႉၼႆႉ ဢူဝ်ႈ မိူဝ်ႈၽွင်းမီးဢႃႇၼႃႇဢမ်ႇၼၢတ်ႈတႄႉ ႁၢဝ်ႈၼႃႇ ၵႅမ်ၼႃႇ ပေႉၵိၼ်ၵေႃႉၼၼ်ႉ ပေႉၵိၼ်ၵေႃႉၼႆႉ လူၺ်ႈတီႈဢမ်ႇမီးႁဵတ်ႇမီးၽူၼ်ၶႃႈၼေႃႈ။ လိုၼ်းသုတ်း ၽိူဝ်ႇဝႃႈ ဢႃႇယုယႂ်ႇမႃးယဝ်ႉ ၽႂ်ၵေႃႈဢမ်ႇမႃးတူၺ်း ၽႂ်ၵေႃႈဢမ်ႇမႃးႁႃ ဝႃႈႁၢင်ႈဝႃႈႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းဢမ်ႇၵႃး သမ်ႉၸိုဝ်ႈၼဝ်ႈထႅင်ႈႁဵတ်းၼႆၼေႃႈ။ ၵမ်းၼႆႉ ၶေႃႈထီႉႁူၵ်းၼႆၶႃႈ မၼ်းၸၢင်ႈလူႉၵွႆၵူၼ်ႇပင်းၵႂႃႇ ယွၼ်ႉပိူဝ်ႈဝႃႈ လိုမ်းတူဝ်လႆႈၼႆၶႃႈဢေႃႈ။ ဢႃႇၼႃႇဢမ်ႇၼၢတ်ႈဢၼ်ဝႃႈၼႆႉ မၼ်းဢမ်ႇၸႂ်ႈလႄႈဝႃႈ တေယူႇၵိုၵ်းႁဝ်းတေႃႇၸူဝ်ႈသုတ်းပၢၼ်ၼႆဢေႃႈ။ ၵူၼ်းတီႈမီးဢႃႇၼႃႇဢမ်ႇၼၢတ်ႈယဝ်ႉၼၼ်ႉၼႆ ပေႃးပဵၼ်လႆႈၼႃႇ မိူဝ်ႈၽွင်းတီႈၸဝ်ႈၵဝ်ႇမီးဢမ်ႇၼၢတ်ႈယူႇၼၼ်ႉ ၶတ်းၸႂ်ၶိုင်ပွင်ဝႆႉ လွင်ႈတၢင်းလီလႄႈ မၼ်းတေႁၢင်ႈလီႁၢင်ႈငၢမ်း တွၼ်ႈတႃႇၽဝၸၢတ်ႈပၢၼ်တူဝ်ၸဝ်ႈၵဝ်ႇ။ ၸဝ်ႈၵဝ်ႇၵိူတ်ႇမႃး မီးတိုဝ်ႉတၢင်း လႆႈႁပ်ႉၼႃႈတီႈပုၼ်ႈၽွၼ်း ပဵၼ်ႁူဝ်ၼႃႈပိူၼ်ႈ ပဵၼ်ၽူႈၼမ်းပိူၼ်ႈၼႆၼေႃႈ။ ႁဝ်းယုၵ်ႉတူဝ်ယၢင်ႇမၼ်းၼႃႇ ပဵၼ်ၵူၼ်းဢွၼ်ႁူဝ်ပိူၼ်ႈၼႆၼႄႇ ပဵၼ်ၵူၼ်းတီႈမီးပႃႇရမီႇယဝ်ႉၼေႃႈ ပဵၼ်ၵူၼ်းတီႈမီးပႃႇရမီႇယဝ်ႉၼႆၶႃႈဝႃႈ။ မိူဝ်ႈၽွင်းတီႈမီးဢႃႇၼႃႇဢမ်ႇၼၢတ်ႈၼၼ်ႉ သင်ဝႃႈၶပ်းၶိုင်ႁဵတ်းသၢင်ႈၽွၼ်းပၢင်ႈၽွၼ်းလီပၼ် ၵူၼ်းတင်းၼမ် ပေႃးဝႃႈၼႆၸိုင် တၢင်းလီၼၼ်ႉ တေၵိုၵ်းတူဝ်ၸဝ်ႈၵဝ်ႇၵႂႃႇလႄႈ တေထပ်ႈထႅမ်ပႃႇရမီႇတူဝ်ၸဝ်ႈၵဝ်ႇ တေႁူပ်ႉထူပ်းလွင်ႈလီယဝ်ႉလီထႅင်ႈ ႁဵတ်းၼႆဢေႃႈ။ ၵူၺ်းၵႃႈ သင်ဝႃႈလႆႈဢႃႇၼႃႇဢမ်ႇၼၢတ်ႈမႃးယဝ်ႉ ၸႂ်ႉဢႃႇၼႃႇဢမ်ႇၼၢတ်ႈ ယွင်ႇဢႃႇၼႃႇဢမ်ႇၼၢတ်ႈ ၵႂႃႇၶီႇၼဵၵ်းတဵၵ်းတဵင်ပိူၼ်ႈ ၵႂႃႇပေႉၵိၼ်ပိူၼ်ႈ ၵႂႃႇႁဵတ်းတီႈပိူၼ်ႈ ႁဵတ်းႁႂ်ႈပိူၼ်ႈလႆႈယၢပ်ႇဢႃႇ ႁၢင်ႈဝႃႈႁဵတ်းၼႆၼႆ မၼ်းၵေႃႈတေၸၢင်ႈယဝ်ႉတူဝ်ႈၵႂႃႇလူၺ်ႈတီႈ ဢမ်ႇမီးၽွၼ်းလီဢီႈသင်ၼၼ်ႉၶႃႈၼႃႇ။ ပေႃးဝၼ်းၼိုင်ႈမႃး ၸဝ်ႈၵဝ်ႇဢမ်ႇမီးဢႃႇၼႃႇဢမ်ႇၼၢတ်ႈယဝ်ႉၼႆ မၼ်းတေတိူဝ်ႉၶိူၵ်ႈၵုင်ႇသိၵ်ႉၶႃႇတူဝ်ၸဝ်ႈၵဝ်ႇ။ ၵူၼ်းႁိမ်းႁွမ်းပိူၼ်ႈၵေႃႈ ဢမ်ႇသၢင်ႇထုၵ်ႇ ပိူၼ်ႈၵျိူၵ်ႈတူဝ်ၸဝ်ႈၵဝ်ႇၵူၺ်းဢမ်ႇၵႃး ဢမ်ႇသၢင်ႇထုၵ်ႇပိူၼ်ႈတွပ်ႇတႅၼ်းၶိုၼ်းၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ မိူဝ်ႈၽွင်းတီႈမီးဢႃႇၼႃႇဢမ်ႇၼၢတ်ႈၼၼ်ႉ ႁဵတ်းတီႈပိူၼ်ႈဝႆႉယဝ်ႉလႄႈ ပေႃးဝၼ်းၼိုင်ႈၸဝ်ႈၵဝ်ႇမီးဢမ်ႇၼၢတ်ႈမႃးၼႆ ပိူၼ်ႈၵေႃႈၸၢင်ႈမႃးႁဵတ်းတီႈတူဝ်ၸဝ်ႈၵဝ်ႇၶိုၼ်းၼႆၶႃႈ။ ၵွပ်ႈၼၼ်လႄႈ လွၼ်ႉမွၼ်းၵႂၢမ်းႁူဝ်ၼႆႉတႄႉၵေႃႈ ၶႂ်ႈပၼ်တွၼ်ႈသွၼ်ဝႃႈ ၽူႈလႂ်ၽႂ်သေဢမ်ႇဝႃႈၶႃႈၼေႃႈ တီႈမီးဢႃႇၼႃႇဢမ်ႇၼၢတ်ႈၼႂ်းတွၼ်ႈလႂ်ၵေႃႈယဝ်ႉၼႆ ၶတ်းၸႂ်ႁဵတ်းသၢင်ႈ မိူဝ်ႈၸဝ်ႈၵဝ်ႇမီးဢမ်ႇၼၢတ်ႈၼႆႉ ႁႂ်ႈလီတီႈသုတ်းလႄႈၼႆၶႃႈၼေႃႈ။ ၵၢၼ်တီႈပဵၼ်ၵူၼ်းလီ မီးၾိင်ႈတိုဝ်းၵမ်လီ ဢမ်ႇၶီႇၼဵၵ်းတဵၵ်းတဵင်ပိူၼ်ႈၼႆႉ မၼ်းၵေႃႈဢမ်ႇၸႂ်ႈဝႃႈပဵၼ်ၵူၼ်းဢမ်ႇၵတ်ႉၶႅၼ်ႇၼၼ်ႉၶႃႈၼႃႇၼေႃႈ။ လွင်ႈတၢင်းလီ လွင်ႈၾိင်ႈယၢမ်ႈလီၼၼ်ႉႁဝ်းၶႃႈ မၼ်းတေယိုၼ်းယၢဝ်းႁဵတ်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းလူၵ်ႈလုမ်ႈၾႃႉလူင်ၼႆႉ မၼ်းၵေႃႈမီးတူဝ်ယၢင်ႇလီယူႇလၢႆလၢႆတွၼ်ႈၶႃႈၼေႃႈ။ ႁူဝ်ၼႃႈတီႈလီၼႆႉ မၼ်းၵေႃႈတေႁဵတ်းႁႂ်ႈလုၵ်ႈၼွင်ႉပွင်ပၢႆ ယူႇသႃႇၵတ်းယဵၼ် လုၵ်ႈၼွင်ႉပွင်ပၢႆၵေႃႈႁၵ်ႉပႅင်း ၼႃႈၵၢၼ်ၵေႃႈၶိုၼ်ႈယႂ်ႇႁိူဝ်ႈႁိူင်း ႁဵတ်းၼႆၼၼ်ႉၼႃႇၼေႃႈ။ ႁဵဝ်ၵေႃႈ ပေႃးဝႃႈမႃးတူၺ်းထႅင်ႈ မိူၼ်ၸိူင်ႉၼင်ႇ ၵေႃႉၵူႈၵူၼ်းမီးဢမ်ႇၼၢတ်ႈၶဝ်ၼၼ်ႉၵေႃႈမိူၼ်ၵၼ်ၼေႃႈ။ မိူဝ်ႈၽွင်းတီႈမီးဢႃႇၼႃႇဢမ်ႇၼၢတ်ႈ သင်ဝႃႈႁဵတ်းသၢင်ႈဝႆႉ လွင်ႈတၢင်းလီၼႆႉ မၼ်းတေႁၢင်ႈလီႁၢင်ႈငၢမ်းလႄႈ ၵိုၵ်းပိုၼ်းတူဝ်ၸဝ်ႈၵဝ်ႇၵႂႃႇၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ဢူဝ်း ႁဝ်းလႆႈၽူဝ်ပဵၼ်ၵူၼ်းယႂ်ႇၵူၼ်းလူင် ၵူၼ်းမီးဢႃႇၼႃႇဢမ်ႇၼၢတ်ႈဢွၵ်ႇၼႆႉ ႁဝ်းၶႂ်ႈဝႃႈ ဢေး ၼၼ်ႉၵေႃႈလႆႈလႃႇ ၵေႃႉၼၼ်ႉၵေႃႈလႆႈ ၵႂႃႇပေႉၵိၼ်ၵေႃႉၼၼ်ႉၵေႃႈလႆႈ ပေႉၵိၼ်ၵေႃႉၼႆႉၵေႃႈလႆႈၼႆ မၼ်းပဵၼ်လွင်ႈတီႈလီသေလၢႆၼႃႇၼႆၶႃႈၼေႃႈ။ ဢၼ်တႄႉမၼ်း ဢၼ်ၸဝ်ႈၵဝ်ႇၵိူတ်ႇမႃးၺႃး ၵေႃႉၵူႈတီႈပဵၼ် ၵူၼ်းမီးဢႃႇၼႃႇဢမ်ႇၼၢတ်ႈၼႆႉ ၵုသူဝ်ႇလီၼႃႇၼေႃႈ ၵုသူဝ်ႇလီၼႃႇယဝ်ႉ။ ပေႃးဝႃႈၸဝ်ႈၵဝ်ႇဢဝ်ၼႂ်းတွၼ်ႈၼႆႉႁေၵေႃႈ သၢင်ႈပႃႇရမီႇၸဝ်ႈၵဝ်ႇၵႂႃႇတိၵ်းတိၵ်းၼႆ မၼ်းၵေႃႈတေလီယဝ်ႉတေလီထႅင်ႈ ႁဵတ်းၼႆၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈႁဝ်းမိူဝ်ႈဝႃးၼႆႉ လႆႈဢၢၼ်ႇမႅၼ်ႈၶႃႈၼႃႇ ဢၢၼ်ႇမႅၼ်ႈႁေၵေႃႈ ဝူၼ်ႉဝႃႈ တေၸၢင်ႈမီးၽွၼ်းလီပၼ်တွၼ်ႈတႃႇပီႈၼွင်ႉႁဝ်းၶႃႈ ဢမ်ႇၼမ်ၵေႃႈဢေႇယူႇႁိုဝ်ၼႆၵေႃႈ ဢဝ်မႃးသိုပ်ႇပိုၼ်ၽႄႈၶႃႈ။ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵတ်ႉထမ်ႇမၸီးဝိတ်ႉၼႆၶႃႈဢေႃႈ တၢင်ႇဝႆႉၼႆၶႃႈ။ သင်ႁၼ်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၵူႈၵေႃႉၶႃႈ မႂ်ႇသုင်ၶႃႈ။